မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ2 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းဝေႇၼေႇၸူႇဢေးလႃးၼႆႉၶႃႈဢေႃႈ။ တွင်ႉၾႃႉၼႆႉ ယဵၼ်းပဵၼ်သီလႅင်လိူတ်ႈလူင်ဝႆႉ ႁဵတ်းၸိူင်ႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ် ယဝ်ႉၵေႃႈ မႆႈၸႂ်ဝႃႈ တေပဵၼ်ဢတိၵ်ႈၼမိၵ်ႈ တီႈဢၼ်ဢမ်ႇလီႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်း တီႈဝေႇၼေႇၸူႇဢေးလႃးၼႆႉၵေႃႈ ႁူပ်ႉထူပ်းၺႃးၽေး ၽႅၼ်ႇလိၼ်ဝႆလူင် ပွၵ်ႈၵမ်းယႂ်ႇၶႃႈ။ မီးၵူၼ်းလူႉသဵင်ႈသၢႆၸႂ် မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၶႃႈၼေႃႈ။ မၢင်ၸိူဝ်းဢၼ်ႁၢႆလၢႆဝႆႉၼႆႉၵေႃႈ ယင်းတိုၵ်ႉမီးၼႆၶႃႈ။ သၢႆငၢႆငဝ်းလၢႆး လွင်ႈတၢင်းမၼ်းပဵၼ်ႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇၼႆၶႃႈ။ မိူဝ်ႈဝၼ်းထီႉ1 လိူၼ်ထူၼ်ႈ 7 ပီ 2026 ၼၼ်ႉၶႃႈၼႃႇ လႆႈၵိူတ်ႇၶိုၼ်ႈပိူင်ပဵၼ် တွင်ႉၾႃႉၼႆႉပဵၼ်သီလႅင်လိူတ်ႈၶႃႈၼေႃႈ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၵႅပ်ႉႁၢင်ႈၼႆႉယဝ်ႉၼႆၶႃႈ။ မၼ်းပဵၼ်ၶိင်ႇၶၢဝ်းမိူဝ်ႈၽွင်းတီႈတႃဝၼ်းၼႆႉတူၵ်းလိၼ် ႁဵတ်းၼႆၶႃႈဝႃႈၼႆ။ တွင်ႉၾႃႉတီႈဝဵင်းလူင် ၵႃႇရႃႇၵၢတ်ႉၼႆၶႃႈဢေႃႈ လႆႈပဵၼ်ပၢႆလႅၵ်ႈလၢႆႈ ႁဵဝ်ႇၵေႃႈပဵၼ်သီလႅင်လႅင် ႁဵဝ်ႇၵေႃႈ သမ်ႉပေႃးငၢႆးမိူၼ်ၸိူင်ႉၼင်ႇသီလိူတ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼိူဝ်ၼႃႈတွင်ႉၾႃႉတီႈဝဵင်းလူင်ၵႃႇရႃႇၵၢတ်ႉၼႆၵေႃႈ တေလႆႈဝႃႈပဵၼ်ဝဵင်းလူင်ၼၼ်ႉၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉၵေႃႈဝႃႈ ဢူဝ်း လီၵူဝ်လီၵၢၵ်ႇၼႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ဢိင်ၼိူဝ်ပိူင်ပဵၼ်လွင်ႈၼႆႉ ႁဵဝ်ႇၵေႃႈ ထိုင်တီႈသိုဝ်ႇၶၢဝ်ႇၼွၵ်ႈမိူင်း မိူၼ်ၸိူင်ႉၼင်ႇ ဢႃႇၸၢၼ်ႇသီႇလႃႇ လႄႈ သိုဝ်ႇၶၢဝ်ႇၼႂ်းပိုၼ်ႉတီႈၼႆႉၵေႃႈ လႆႈဢွၼ်ၵၼ်ပိုၼ်ၽႄႈၶႅပ်းႁၢင်ႈ ၶလိပ်ႉဝီႇတီႇဢူဝ်ႇ ဝႃႈသင်ဝႃႈၸိူဝ်းၼႆႉ တင်းၼမ်တင်းလၢႆ ႁဵတ်းၼႆၶႃႈဢေႃႈ။ ၵူၼ်းမိူင်းတႄႉၵေႃႈ ၸႂ်ဢမ်ႇၵျေႃႇမူၼ်ႈသိူဝ်းသေဢိတ်းယဝ်ႉ ႁဵတ်းၼႆၼႃႇၼေႃႈ မႆႈၸႂ် ႁဵတ်းၸိူင်ႉၼႆ။ ၶၢဝ်းယၢမ်းသိုပ်ႇမႃးၼႆႉ ယူႇတီႈတၢင်းၾၢႆႇၽူႈၶူၼ်ႉၶႂႃႉ လႄႈ ၾၢႆႇၾိင်ႈၾႃႉရႃႇသီႇၶဝ်ၼႆႉၵေႃႈ လႆႈဢွၵ်ႇမႃးသပ်းလႅင်းၵမ်းလဵဝ်ၶႃႈဢေႃႈ ပိူဝ်ႈတႃႇလူတ်းယွမ်းလွင်ႈတိုၼ်ႇၵူဝ် ၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ ဝႃႈပိူင်ပဵၼ်ဢၼ်ၼႆႉတႄႉၵေႃႈ မၼ်းပဵၼ်သၽႃႇဝၵူၺ်း မီးၸိုဝ်ႈဝႃႈ ၶႅၼ်ႇတီႇလႃႇသူဝ်ႇ ၼႆၶႃႈဢေႃႈ ၼႆၶႃႈဝႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈၶိုပ်ႈၼႃႈ လွင်ႈလူႉလွင်ႈသုမ်းၶႃႈၼေႃႈ။ လႆႈႁူႉဝႃႈ မိူဝ်ႈဝႃးၶမ်ႈဝႃးၼႆႉၶႃႈၼႃႇ လူင်ပွင်ၸိုင်ႈမိူင်းဝေႇၼေႇၸူႇဢေးလႃးၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ယိုၼ်ယၼ်သဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ်ၵႂႃႇ ၼင်ႇပဵၼ်တၢင်းၵၢၼ်ၼႆႉပဵၼ် 1943 ၵေႃႉ လႄႈ ၶႃႈလၢမ်းဝႃႈ တေၸၢင်ႈထိုင် 2000 ၼႂ်းဝႆးဝႆးၼႆႉ ယွၼ်ႉၵွပ်ႈပိူဝ်ႈဝႃႈ မၼ်းယင်းမီးၵူၼ်းဢၼ်ၶၢင်ႉၶမ်ဝႆႉယူႇတႂ်ႈႁိူၼ်းတိုၵ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း သဵၼ်ႈသၢႆမၢႆၵူၼ်းဢၼ်တီႈႁၢႆလၢႆၶႃႈၼေႃႈ ၵူၼ်းၸဵပ်းၼႆႉၶႃႈၼႃႇ။ လႆႈႁူႉဝႃႈ မီးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းႁေ ဢဝ်တူဝ်သူင်ႇၵႂႃႇတီႈႁူင်းယႃယႃၼႆႉ မီး 10500 ၵေႃႉၶႃႈ။ လႄႈ ၵူၼ်းတီႈဢၼ်ႁၢႆလၢႆဝႆႉၼႆႉတႄႉၵေႃႈၼႆ မီးၼမ်လိူဝ်သေ 43200 ၵေႃႉ ႁဵတ်းၸိူင်ႉၼႆဢေႃႈ။ ယူႇတီႈၽူႈမီးပုၼ်ႈၽွၼ်း ၾၢႆႇၸွႆႈထႅမ်ၽေး ၼွၵ်ႈဝၢၼ်ႈၼွၵ်ႈမိူင်း လႄႈ တင်းၸဝ်ႈၼႃႈတီႈမိူင်းဝေႇၼေႇၸူႇဢေးလႃးၼႆႉၵေႃႈ ယင်းတိုၵ်ႉဢွၼ်ၵၼ်ႁဵတ်းၵၢၼ်ႁဵတ်းငၢၼ်း ၸွမ်းႁႃ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉယူႇၼႆၶႃႈ။ လွင်ႈၶဵင်ႇတႃႉတႄႉၵေႃႈ မီးတင်းၼမ်ၶႃႈၼႃႇ ဢမ်ႇဝႃႈတေပဵၼ်လွင်ႈၾႆးၾႃႉ ၾႆးၾႃႉလပ်းမွတ်ႇဝႃႈ ယဝ်ႉၵေႃႈ လွင်ႈၶူင်းသၢင်ႈပိုၼ်ႉထၢၼ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ဢႃႇၸၢၼ်ႇသီႇလႃႇ တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ လူင်ပွင်ၸိုင်ႈမိူင်းထႆးၶႃႈ တေၶဵင်ႈၶႅင် ၵွတ်ႇထတ်းၵႂၢတ်ႇလၢင်ႉ ယႃႈမဝ်းၵမ် ပတ်းပိုၼ်ႉတူဝ်မိူင်းၼႆဢေႃႈ။ မိူဝ်ႈဝၼ်းထီႉ1 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈ ၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း ႁွင်ႈၵၢၼ်လူင် ၾၢႆႇၼႂ်းမိူင်းၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ်ၼႆႉၼႆ လႆႈၸတ်းႁဵတ်း ၽႅၼ်ၵၢၼ် ဢေႃႇပရေးသျိၼ်း 90 ဝၼ်းၼႆဢေႃႈ။ ၼႂ်းၶၢဝ်းတၢင်း 90 ဝၼ်း တႄႇဢဝ်ဝၼ်းထီႉ1 လိူၼ်ထူၼ်ႈ 7 တေႃႇထိုင်ဝၼ်းထီႉ30 လိူၼ်ထူၼ်ႈ 9 ပီ 2026 ၼႆႉ ႁႂ်ႈမီးလွင်ႈတူင်ႉၼိုင် ၵွတ်ႇထတ်းၵႂၢတ်ႇလၢင်ႉ ယႃႈမဝ်းၵမ်ၼႆၶႃႈ။ လႄႈမီးလွင်ႈသင်ႇႁႂ်ႈၽူႈၵွၼ်းၸႄႈတွၼ်ႈ ၵူႈၸႄႈတွၼ်ႈၶႃႈၼေႃႈ တႄႇၶပ်ႉၶိုင်ၵၢၼ်ၵႂႃႇ ဢေႃႇပရေးသျိၼ်း 90 days ၼႆၶႃႈ ၼႂ်းပိုၼ်ႉတီႈၶွင်တူဝ်ၸဝ်ႈၵဝ်ႇႁင်းၽႂ်မၼ်းၼႆဢေႃႈ။ ပေႃးယဝ်ႉၵေႃႈ မၵ်းမၼ်ႈႁႂ်ႈမီးလွင်ႈတူင်ႉၼိုင် မိူၼ်ၸိူင်ႉၼင်ႇ သူင်ႇဢဵၼ်ႁႅင်း ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ႁဵတ်းၸိူင်ႉၼႆၼေႃႈ ပိူဝ်ႈတႃႇပိုၼ်ၽၢဝ်ႇ ပၢင်တိုၵ်းၸွမ်း ယႃႈမဝ်းၵမ် ၼင်ႇၽွမ်ႉပဵင်းၵၼ် ယဝ်ႉၵေႃႈ ၼႄၾၢင်ႁၢင်ႈ ႁႂ်ႈႁၼ်ထိုင် လွင်ႈဢဝ်တႄႉဢဝ်ဝႃႈယဝ်ႉၶႃႈ။ လွင်ႈၽွမ်ႉတူဝ်ႈတၼ်း ၼႂ်းတွၼ်ႈၶွင်ၵၢၼ်ၵႂၢတ်ႇလၢင်ႉ လွင်ႈဢၼ်ႁဵတ်းဢမ်ႇၸွမ်းပၵ်းၸွမ်းပိူင် ၼႂ်းၶၢဝ်းတၢင်း 90 ဝၼ်းၼႆၶႃႈ ႁႂ်ႈပေႃးဢွင်ႇမၢၼ်တီႈသုတ်း ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ တေမီးလွင်ႈၶဵင်ႈၶႅင် တၢင်းပွတ်းတွၼ်ႈ လႅၼ်လိၼ်ပႃးၶႃႈ လႄႈ ၶဵင်ႈၶႅင်ပိုၼ်ႉတီႈတွၼ်ႈတၢင်းၼႂ်းမိူင်းပႃး ႁဵတ်းၸိူင်ႉၼႆဢေႃႈ။ မိူၼ်ၸိူင်ႉဝႃႈ တေမီးလွင်ႈတၢင်းလၢၼ်ႇ ႁႅဝ်ၵေႃႈ ၶဵင်ႈၶႅင်ၵေႃႇထတ်း လွင်ႈယႃႈမဝ်းၵမ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ တေမီးပႃးထႅင်ႈ ၽူႈမီးပုၼ်ႈၽွၼ်း ၾၢႆႇၶိုၵ်ႉတွၼ်း ပၵ်းတႃတူၺ်းလွင်ႈတၢင်းၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တေဢဝ်ၵူၼ်းတီႈဢၼ်သူႇသမ်းယႃႈမဝ်းၵမ် ၵူၼ်းတိတ်းၸပ်းယႃႈမဝ်းၵမ်ၼႆႉၶႃႈ ၶဝ်ႈသူႇၸူး လွၵ်းပိူင်ၵၢၼ်ယူတ်းယႃ တိုတ်းယႃႈၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ လူၺ်ႈၸႂ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉမၢင်ၵေႃႉၼႆႉ တိတ်းၸပ်းယႃႈမဝ်းၵမ်ယဝ်ႉ ႁႂ်ႈၶႂ်ႈတိုတ်းဝႃႈႁင်ဝႃႈႁဵတ်းၼႆၵေႃႈ ႁႂ်ႈဢဝ်တၢင်းၼမ်ႉၸႂ်ဢၼ်ၸဝ်ႈၵဝ်ႇၶႂ်ႈတိုတ်းၼၼ်ႉ ႁႂ်ႈၵေႃႈ ၶဝ်ႈယူတ်းယႃ တိုတ်းယႃႈမဝ်းၵမ်ၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈဢေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉၶႃႈၼေႃႈ ပိူၼ်ႈတေၵဵင်ႈၶႅင်ၵူတ်ႇထတ်း ပတ်းပိုၼ်ႉတူဝ်ႈမိူင်း ႁဵတ်းၸိူင်ႉၼႆၶႃႈဝႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းယူႇသွင်တွၼ်ႈၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၼႆၶႃႈ။ ႁဝ်းၶႃႈမႃးဢုပ်ႇဢူဝ်းၵၼ်ဢိတ်းၼိုင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၽႅၼ်ႇလိၼ်ဝႆ တီႈမိူင်းဝေႇၼေႇၸူႇဢေးလႃး ႁဵတ်းၸိူင်ႉၼႆၶႃႈၼႃႇ။ ၽႅၼ်ႇလိၼ်ၼႆႉ မၼ်းဝႆ မိူဝ်ႈဝၼ်းထီႉ 24 တီႈပူၼ်ႉမႃးၶႃႈၼေႃႈ သွင်ပွၵ်ႈႁဵတ်းၼႆၶႃႈၼႃႇ ဝႆႁႅင်း။ ပိုၼ်ႉတီႈဢၼ်မၼ်းဝႆ တီႈမိူင်းဝေႇၼေႇၸူႇဢေးလႃးၼႆႉသမ်ႉ မၼ်းပဵၼ်တီႈၵူၼ်းယူႇၶႃႈၼေႃႈ ပဵၼ်တီႈဝဵင်းလူင်ၵမ်းလဵဝ် ႁဵတ်းၸိူင်ႉၼၼ်ဢေႃႈ။ ၵွပ်ႈၼၼ်လႄႈ မၼ်းၵေႃႈတိူဝ်ႉၶိူၵ်ႈၵူၼ်းႁႅင်းၼၼ်ႉၼႃႇၼႆ။ မၼ်းၸိူင်ႉ ပေႃးဝႃႈပဵၼ်တီႈၼႂ်းဝဵင်းလူင်ၼႆ ပိူၼ်ႈၵေႃႈလႄႇၵၼ်သုင်ၵၼ် ႁဵတ်းႁိူၼ်းတိုၵ်းသုင်သုင် လၢႆၸၼ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽႅၼ်ႇလိၼ်ဝႆႁႅင်းႁႅဝ်ၵေႃႈ ႁိူၼ်းတိုၵ်းၼႆႉ ၵူၼ်ႇပင်းၵႂႃႇၼႆၵေႃႈ မၼ်းၵေႃႈတိူဝ်ႉၶိူၵ်ႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈၵူႈပွၵ်ႈၵူႈပွၵ်ႈၼႆႉတႄႉၵေႃႈ ပိူၼ်ႈတေလႄႇၵၼ်ႁိူၼ်းတိုၵ်းၶႃႈၼေႃႈ ယူႇလၢႆၸၼ်ႉလၢႆၸၼ်ႉ ပဵၼ်သုင်သုင် လၢႆၸၼ်ႉလၢႆႁၢင်ႈ ႁဵတ်းၸိူင်ႉၼႆၶႃႈၼႃႇ။ ႁိူၼ်းတိုၵ်းၼႆႉ မၼ်းၵေႃႈတေမီးမိူၼ်ၸိူင်ႉဝႃႈ ပဵၼ်ႁွင်ႈလိုဝ်ႈႁႃႉ ပဵၼ်ႁွင်ႈလိုဝ်ႈသဝ်းႁႃႉ မၢင်ၸိူဝ်းၵေႃႈ ပဵၼ်ၶွၼ်ႇတူဝ်ႇႁႃႉ ဝႃႈသင်ဝႃႈၸိူင်ႉၼႆၼႆၼၼ်ႉၼႃႇ။ မၢင်ၵေႃႉၼႆႉ ပိူၼ်ႈၵေႃႈယင်းလႆႈၸႂ်ၵႂႃႇသိုဝ်ႉ ႁွင်ႈၶွၼ်ႇတူဝ်ႇတီႈမၼ်းသုင် ဝႃႈသင်ဝႃႈ ႁဵတ်းၼႆၼေႃႈ။ ၼႂ်းဝဵင်းမၢင်တီႈမၢင်တွၼ်ႈၼႆႉၼႆ ပိူၼ်ႈၵေႃႈလႄႇၵၼ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈ လင်လင်မႃးၼႆႉ ၵႆႉငိၼ်းၶၢဝ်ႇၽႅၼ်ႇလိၼ်ဝႆၼႆ မၢင်ၵေႃႉၵေႃႈ တူၵ်းဢူၵ်းတူၵ်းၸႂ်ၵၼ်ဝႆႉ ႁဵတ်းၼႆဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။